မႂ်ႇသုင်ပီႈၼွင်ႉၽူႈပၼ်ႁႅင်းသိုဝ်ႇၶၢဝ်ႇၶဝ်တင်းသဵင်ႈၼႆႉၶႃႈ။ ၼႂ်းဝၼ်းမိူဝ်ႈၼႆႉၼႆႉၶႃႈၼေႃႈ ၵေႃႈပဵၼ်ဝၼ်းထီႉ 21 လိူၼ်ထူၼ်ႈ 10 2025 ၼႆႉၶႃႈ။ ပုၼ်ႈတႃႇၼႂ်းလၢႆးၵၢၼ်ၶၢဝ်ႇၶႃႈ တွၼ်ႈၼႆႉတႄႉၵေႃႈ တေတင်းၶၢဝ်ႇငၢဝ်းၵဵဝ်ႇၵပ်းလွင်ႈ ယွၼ်ႉပိူဝ်ႈသိုၵ်းမၢၼ်ႈၼႆႉ ဢဝ်ႁိူဝ်းမိၼ်ၵျႅတ်ႉၾၢႆႇတႃႇ မႃးပွႆႇမၢၵ်ႇသႂ်ႇတီႈၼႂ်းဝဵင်းမိူင်းငေႃႉလႄႈ ႁဵတ်းႁႂ်ႈမီးၵူၼ်းမိူင်းလူႉတၢႆသွင်ၵေႃႉ ၾႆးမႆႈပႃးႁိူၼ်းယေး ထႅဝ်ၵၢတ်ႇၸိူဝ်းၼႆႉၼႆၶႃႈဢေႃႈ။ တေတင်းၶၢဝ်ႇငၢဝ်းၼႆႉသေၵေႃႈ မႃးၽၢၵ်ႇတွၼ်ႈပၼ်ပီႈၼွင်ႉၶဝ်ၵႂႃႇၼႆၶႃႈ။ မိူဝ်ႈဝႃးၶၢဝ်းယၢမ်းၵၢင်ၶမ်ႈၼၼ်ႉၼႆၶႃႈၼေႃႈ တပ်ႉၵၢင်ႁၢဝ်သိုၵ်းမၢၼ်ႈၼႆႉ ဢဝ်ႁိူဝ်းမိၼ်ၵျႅတ်ႉၾၢႆႇတႃႇလမ်းၼိုင်ႈၼႆၶႃႈၼေႃႈ ၶဝ်ႈမႃးပွႆႇမၢၵ်ႇလူင်းသႂ်ႇတီႈဝဵင်းမိူင်းငေႃႉ ၸႄႈတွၼ်ႈၵျွၵ်ႉမႄး ၸိုင်ႈတႆးပွတ်းႁွင်ႇ ဢၼ်သိုၵ်းတဢၢင်း TNLA ၶဝ်တိုၵ်ႉၵုမ်းၵမ်ဝႆႉၼၼ်ႉသေလႄႈ မီးၵူၼ်းမိူင်းလူႉတၢႆၸွမ်းသွင်ၵေႃႉၼႆၶႃႈဢေႃႈ။ ၵူၼ်းမိူင်းၼႂ်းပိုၼ်ႉတီႈလၢတ်ႈၼႄၼင်ႇၼႆ။ မိူဝ်ႈၼႂ်းဝၼ်းထီႉ 20 လိူၼ်ဢွၵ်ႇထူဝ်ႇပႃႇ 2025 ၼႆၶႃႈၼေႃႈ ၶၢဝ်းယၢမ်းၵၢင်ၶမ်ႈ မွၵ်ႈ 8 မူင်းၼၼ်ႉ မီးႁိူဝ်းမိၼ်တိုၵ်းလမ်းၼိုင်ႈ မႃးပွႆႇမၢၵ်ႇလူင်းသႂ်ႇ တီႈႁိမ်းႁူင်းပလိၵ်ႈမိူင်းငေႃႉၼၼ်ႉသေလႄႈ မၢၵ်ႇတူၵ်းသႂ်ႇၼႂ်းၵၢတ်ႇသေ တိူဝ်ႉပႃးႁိူၼ်းယေးၵူၼ်းမိူင်းသေဢမ်ႇၵႃး ႁဵတ်းႁႂ်ႈၾႆးလုၵ်ႉမႆႈပႅတ်ႈ ႁၢၼ်ႉၶၢႆၶူဝ်းၼႂ်းၵၢတ်ႇမိူင်းငေႃႉၼၼ်ႉသေဢမ်ႇၵႃး မီးၵူၼ်းမိူင်းလူႉတၢႆၸွမ်းသွင်ၵေႃႉလႄႈ မၢတ်ႇၸဵပ်းသွင်ၵေႃႉၼႆၶႃႈဢေႃႈ။ ၵဵဝ်ႇလူၺ်ႈလွင်ႈၼႆႉသေလႄႈ ၵူၼ်းမိူင်းၼႂ်းပိုၼ်ႉတီႈတႄႉ လၢတ်ႈၼႄဝႃႈ ၶႃႈထၢင်ႇတႄႉၵေႃႈ မိူၼ်ဝႃႈႁိူဝ်းမိၼ်ၼၼ်ႉ တင်ႈၸႂ်ဢၢၼ်းပွႆႇမၢၵ်ႇလူင်းသႂ်ႇတီႈႁူင်းပလိၵ်ႈ ၵူၺ်းၵႃႈမၢၵ်ႇၼၼ်ႉ တူၵ်းတႅၵ်ႇသႂ်ႇၼႂ်းၵၢတ်ႇၵူၺ်းၶႃႈဢေႃႈ။ ယွၼ်ႉဝႃႈၵၢတ်ႇလႄႈတင်းႁူင်းပလိၵ်ႈၼၼ်ႉ မီးႁိမ်းၵၼ်ၵူၺ်းၶႃႈ။ မၢၵ်ႇၼၼ်ႉပဵၼ်မၢၵ်ႇသႅၼ်း 500 ပွင်ႇ တင်းသွင်လုၵ်ႈၶႃႈဢေႃႈ။ တူၵ်းသႂ်ႇႁိူၼ်းယေးလႄႈ ႁၢၼ်ႉၶၢႆၶူဝ်းတီႈၼႂ်းၵၢတ်ႇၶႃႈဢေႃႈ။ ၾႆးၵေႃႈမႆႈၶႃႈ။ ဝၢႆးသေၾႆးမႆႈမွတ်ႇယဝ်ႉၼၼ်ႉ လႆႈငိၼ်းဝႃႈမီးၵူၼ်းလူႉတၢႆၸွမ်းသွင်ၵေႃႉၶႃႈ မၢတ်ႇၸဵပ်းသွင်ၵေႃႉၶႃႈဢေႃႈ။ ၵူၼ်းမိူင်းၼႂ်းပိုၼ်ႉတီႈတႄႉၵေႃႈ ပဵၼ်ၸၢဝ်းၵလႃး ၵေႃႇလၶႃးၶႃႈဢေႃႈ တင်းမူတ်းၶႃႈ။ လွင်ႈလူႉသုမ်းတႄႉၵေႃႈ တေလႆႈဝႃႈသုမ်းၼမ်ဝႆႉၶႃႈဢေႃႈ လၢတ်ႈၼႄၼင်ႇၼႆ။ ၼႂ်းလိူၼ်ဢွၵ်ႇထူဝ်ႇပႃႇၼႆႉၵူၺ်း တပ်ႉၵၢင်ႁၢဝ်သိုၵ်းမၢၼ်ႈၼႆႉၼေႃႈ ပွႆႇမၢၵ်ႇလူင်းသႂ်ႇၼႂ်းဝၢၼ်ႈလႄႈဝဵင်း ဢၼ် TNLA ၵုမ်းၵမ်ၼၼ်ႉ ၸမ်ၸမ်မွၵ်ႈ 30 ပွၵ်ႈသေလႄႈ ႁဵတ်းႁႂ်ႈၵူၼ်းမိူင်းလူႉတၢႆၵႂႃႇၸွမ်း ဢမ်ႇယွမ်း 43 ၵေႃႉယဝ်ႉၼႆၶႃႈ။ ဢေႃႈၶႃႈ ၼႆႉၵေႃႈပဵၼ်တၢင်းၽၢႆႇသိုၵ်းမၢၼ်ႈၼႆႉၼေႃႈ ယင်းတိုၵ်ႉၶတ်းၸႂ် မိူဝ်းပွႆႇမၢၵ်ႇသႂ်ႇတိုၵ်းယိုဝ်း ၼႂ်းပိုၼ်ႉတီႈဢၼ် TNLA ၶဝ်ၵုမ်းၵမ်ၸိူဝ်းၼၼ်ႉၼႆႉၼေႃႈ ဢမ်ႇဝႃႈတေပဵၼ်ၼႂ်းပိုၼ်ႉတီႈ မၢၼ်ႈတူင်ႈၼႆႉၼေႃႈ ၼမ်ႉသၼ်ႇ ယဝ်ႉၵေႃႈမိူင်းၵုတ်ႈ ယဝ်ႉၵေႃႈထႅင်ႈလၢႆၸႄႈဝဵင်း ဢၼ် TNLA ၶဝ်တိုၵ်ႉၵုမ်းၵမ်ၼၼ်ႉၼႆၶႃႈ။ ဢေႃႈၶႃႈ ၵမ်းလိုၼ်းသုတ်းၼႆႉၵေႃႈ ယိၼ်းၸူမ်းၼပ်ႉယမ်ၵုင်ႇမုၼ်ထိုင် ပီႈၼွင်ႉၽူႈၵမ်ႉထႅမ်ပၼ်ႁႅင်းၶဝ်တင်းသဵင်ႈယူႇၶႃႈ။ ယိၼ်းၸူမ်းၼပ်ႉယမ်ယႂ်ႇၼမ်သေ ၶၢဝ်ႇၸၢႆးၵေႃႈ ၸႂ်ႈ မႂ်ႇသုင်ၶႃႈ။